မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်း။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးလဵပ်ႈႁဵၼ်းထတ်းသၢင်တူၺ်း လွၵ်းလၢႆးႁဵတ်းသၢင်ႈ ၶွင်တပ်ႉသိုၵ်း TNLA။ ႁဵတ်းသင်လႄႈ တပ်ႉသိုၵ်း TNLA ၼႆႉ ပဵၼ်ၸုမ်းဢၼ်ႁၵ်းလင်ပိူၼ်ႈယဝ်ႉ ၸုမ်းၼိုင်ႈယဝ်ႉ ၸုမ်းၼိုင်ႈ ၼႂ်းလွၵ်းလၢႆးၵၢၼ်လုၵ်ႉၽိုၼ်ႉၼႆႉ ဢၼ်ၼၼ်ႉၵေႃႈ ပဵၼ်ဢၼ်လီလဵပ်ႈႁဵၼ်းထတ်းသၢင်တႄႉတႄႉၶႃႈ။ တပ်ႉသိုၵ်း TNLA ၼႆႉ မိူဝ်ႈဢွၼ်တၢင်း ပႆႇမီးတီႈပိုင်ႈ ပႆႇမီးတီႈတူင်ႉၼိုင်တႄႉတႄႉၼၼ်ႉၼႆႉ လႆႈယူႇႁူမ်ႈၸွမ်း တပ်ႉသိုၵ်း SSPP သေ ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်။ ၵမ်းလိုၼ်းသုတ်းမႃး ဝၢႆးသေ SSPP လႄႈတင်း TNLA ႁူမ်ႈမိုဝ်းၵၼ် တိုၵ်းပႅတ်ႈ RCSS တၢင်းမိူင်းတႆးပွတ်းႁွင်ႇယဝ်ႉၼႆႉ ၵမ်းၼႆႉ TNLA ၵေႃႈ တေၵႂႃႇႁူမ်ႈမိုဝ်း တၢင်ႇမူႇတၢင်ႇၸုမ်းသေလႄႈ ၶိုၼ်းတိုၵ်း SSPP ၶိုၼ်းၶႃႈၼေႃႈ။ ၵမ်းၼႆႉ ငဝ်ႈပဵၼ်မႃးတႄႉတႄႉမၼ်းတႄႉ TNLA ၼႆႉ ပေႃးႁဝ်းၶႃႈမႃးတူၺ်းၼႆႉ မိူၼ်ၸိူင်ႉၼင်ႇ တႃႉၽူင်းၵျေႃႇၶဝ် မႃးဢၢႆႈၽူင်းၶဝ်ၸိူဝ်းၼႆႉ ၶဝ်တေမႃးႁဵၼ်းဢဝ်ပိင်ႇၺႃႇ ၼႂ်းႁူင်းႁဵၼ်း ၼၢင်းသၢမ်တွင်း။ ၵမ်းၼႆႉ မိူဝ်ႈၽွင်းၶဝ်မႃးႁဵၼ်းမႃးသွၼ်ယူႇၸိူဝ်းၼၼ်ႉၼႆႉ ၵၢၼ်တူင်ႉၼိုင်ၵၢၼ်သိုၵ်း ၸိူဝ်းၼႆႉ ၶဝ်တေမိူဝ်းတူင်ႉၼိုင်ၸွမ်း RCSS ၼႃႇ။ မိူၼ်ၸိူင်ႉၼင်ႇ တႃႉၽူင်းၵျေႃႇၶဝ် မႃးဢၢႆႈၽူင်းၶဝ်ၼႆႉၵၼ်ၼႃႇ မိူဝ်ႈၽွင်းၶၢဝ်းယၢမ်းဢွၵ်ႇမိူဝ်းၵႂႃႇ မိူင်းတႆးပွတ်းႁွင်ႇသေ တႃႇတေမိူဝ်းၵေႃႇတင်ႈတပ်ႉသိုၵ်းၼၼ်ႉၼႆႉ တပ်ႉသိုၵ်း RCSS ၼႆႉ ဢဝ်ႁူမ်ႇလူမ်ႈ ပၼ်တႃႉၽူင်းၵျေႃႇၶဝ် မႃးဢၢႆႈၽူင်းၶဝ် ဢၼ်ဢွၵ်ႇၸွမ်း ဢၼ်ဢွၵ်ႇၵႂႃႇတၢင်းလႅၼ်လိၼ်ထႆးၼႆႉ ၶဝ်တေလတ်းၽၢၼ်ႇၵႂႃႇတီႈ တပ်ႉသိုၵ်း RCSS တီႈၵွင်းမိူင်းၶႃႈၼေႃႈ။ တီႈၼႆႈၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈၵွင်းမိူင်းၼႆႉၵေႃႈ ဢဝ်ႁူမ်ႇလူမ်ႈပၼ် ၵူႈၸိူဝ်ႉၵူႈလွင်ႈသေ ဝႆႉမိူၼ်ၼင်ႇ ပီႈဢွၵ်ႇၼွင်ႉပဵၼ်ၵူၼ်းၼႂ်းမိူင်းလဵဝ်ၵၼ်ၼႆႉ ၵေႃႈၸွမ်းသူင်ႇပၼ်ထိုင် ၼႂ်းမိူင်းတႆး ႁႂ်ႈထိုင်တီႈလွတ်ႈၽေးၵႂႃႇ။ တွၼ်ႈၼႂ်းၼၼ်ႉတႄႉ RCSS ၵေႃႈ တေဝူၼ်ႉဝႃႈ ဝၼ်းတၢင်းၼႃႈမႃး ႁဝ်းတိုၼ်းတေလႆႈပိုင်ႈဢိင်ၵၼ် ပွႆႇၶဝ်တူင်ႉၼိုင်ၵၢၼ်သိုၵ်း ႁႂ်ႈၶဝ်တင်ႈတပ်ႉသိုၵ်းလႆႈၼႆႉ ၶဝ်ၵေႃႈမိူဝ်းၵႂႃႇ RCSS ၵေႃႈၸွမ်းသူင်ႇၶႃႈၼေႃႈ မိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ဝၢႆးသေ RCSS ၸွမ်းသူင်ႇယဝ်ႉ မိူဝ်းထိုင်မိူင်းတႆးပွတ်းႁွင်ႇၼၼ်ႉ ဢမ်ႇပႆႇမီးတီႈတူင်ႉၼိုင်ၼႂ်းၵၢၼ်သိုၵ်းတႄႉတႄႉ။ ၵမ်းၼႆႉ SSPP ၶဝ်သမ်ႉၵေႃႈ ဢဝ်ပုၼ်ႈၽွၼ်း ႁႃၶိူင်ႈၵွင်ႈၵၢင်ႇ ၸွႆႈထႅမ်ပၼ် ႁႂ်ႈၶဝ်မီးတီႈယူႇတၼ်းသဝ်းၼႆႉ ၽၢႆႇတၢင်း SSPP ၶဝ်ၵေႃႈ ၸွႆႈပူၵ်းပွင် လၢႆၸိူဝ်ႉလၢႆလွင်ႈၶႃႈ။ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇၼႆႉ ၵၢၼ်သိုၵ်းၼႆႉ ၸိူဝ်းၼႆႉ SSPP ၶဝ်ၵေႃႈ ၶိုၼ်းဢဝ်ပုၼ်ႈၽွၼ်းသေ တူၺ်းထိုင်ၵႂႃႇ။ ၵမ်းၼႆႉ ပေႃးထိုင်မႃးပီ 2011 ၶႃႈယဝ်ႉၼေႃႈ။ တီႈၼႆႈၼႆႉ မႅၼ်ႈၽွင်းၶၢဝ်းယၢမ်း ဢၼ်တီႈတပ်ႉသိုၵ်းၶၢင်ၶဝ် ၺႃးပၢင်တိုၵ်းၶၢဝ်းႁႅင်းဝႆႉ။ မိူဝ်ႈၼၼ်ႉၵေႃႈ သိုၵ်းၶၢင်ၶဝ်ၵေႃႈ မႃးႁွင်ႉဢဝ် TNLA ၼႆႉ ၵႂႃႇၽိုၵ်းပၼ်ၵၢၼ်သိုၵ်းထႅင်ႈ ၽိူမ်ႉထႅမ်ႁႅင်းသိုၵ်းလႄႈ ႁႂ်ႈပေႃးမီးၶိူင်ႈၵွင်ႈၵၢင်ႇထႅင်ႈ။ တီႈၼၼ်ႈၵေႃႈ သိုၵ်းၶၢင်ၶဝ်ၼႆႉၵေႃႈ ၸွႆႈၵႂႃႇ ငိုၼ်းမၢၼ်ႈၼႆႉၵေႃႈ လႆႈဝႃႈ ၼပ်ႉပဵၼ်ႁူဝ်ႁဵင်သႅၼ်မၼ်းမိူၼ်ၵၼ်ၶႃႈၼေႃႈ ဢၼ်သိုၵ်းၶၢင်ၶဝ်ၸွႆႈထႅမ်ၵႂႃႇ။ ၵမ်းလိုၼ်းသုတ်းမႃးၼႆႉ ၶဝ်ၵေႃႈႁၵ်းလင် သိုၵ်းၶၢင်ထႅင်ႈၶႃႈၼႃႇ။ ဢၼ်ၼၼ်ႉ ႁဝ်းၶႆႈၼႄပိုၼ်းဝႃႈ TNLA ၶဝ်ၼၼ်ႉ ၶဝ်ပဵၼ်ၵူၼ်းၸိူင်ႉႁိုဝ်ၼႆၶႃႈၼေႃႈ။ ပေႃးတၢင်းတေႃႇသူႈတၢင်းၵၢၼ်သိုၵ်းဝႃႈတႄႉ လႆႈဝႃႈ ၶဝ်ပဵၼ်ၸုမ်းဢၼ်ၵတ်ႉၶႅၼ်ႇၸုမ်းၼိုင်ႈၶႃႈ ၼႂ်းၵၢၼ်တေႃႇသူႈ ၼႂ်းၵၢၼ်တိုၵ်းၶႃႈၼေႃႈ။ ယွၼ်ႉပိူဝ်ႈၶဝ်ႁၢႆႉ ၶဝ်ႁတ်းႁၢၼ် ၶဝ်ၼူၵ်ႇ ၶဝ်တိုဝ်ႉ ၵေႃႈဝႃႈလႆႈ။ ၵမ်းၼႆႉ ဝၢႆးသေၶဝ်တေႃႇသူႈၵၼ်တင်းသိုၵ်းၶၢင်ယဝ်ႉဝႃႈ ၶဝ်တေႃႇသူႈၵၼ်တင်းသိုၵ်းမၢၼ်ႈၼေႃႈ မိူၼ်ၸိူင်ႉၼင်ႇ သိုၵ်းၶၢင်ၼႆႉ မႃးၶွတ်ႇၽွတ်ႈပၼ်ယဝ်ႉၵေႃႈ သိုၵ်းၶၢင်ၵေႃႈ ပွႆႇၶဝ်မႃးတူင်ႉၼိုင်ၼႂ်းမိူင်းတႆး။ ၵမ်းၼႆႉ ပေႃးဝႃႈသိုၵ်းၶၢင်ပွႆႇၶဝ်မႃးတူင်ႉၼိုင်ၼႂ်းမိူင်းတႆးၼႆႉ မိူၼ်ၽွင်းၶၢဝ်းယၢမ်း RCSS ၼၼ်ႉ ၵိုတ်းတိုၵ်းတေႃႇသိုၵ်းမၢၼ်ႈ ၼႂ်းၶၢဝ်းယၢမ်းၼၼ်ႉၶႃႈၼေႃႈ ပီ 2011 ၼၼ်ႉၵေႃႈ RCSS ၵေႃႈ ထူဝ်းယၢင်းသိုၵ်းမိူဝ်းမိူင်းတႆးပွတ်းႁွင်ႇ။ မိူဝ်ႈၽွင်းၼၼ်ႉ TNLA ၶဝ်ၵေႃႈသမ်ႉဝႃႈ RCSS ၼႆႉ လတ်းၽၢၼ်ႇၼႃႈတီႈၶဝ်။ တႄႉတႄႉမၼ်းၼႆႉ RCSS ၼႆႉ ပွင်ႇလႅင်းၶဝ်ဢွၼ်တၢင်းယဝ်ႉဝႃႈ တႃႇတေထူဝ်းယၢင်းသိုၵ်းမိူဝ်းမိူင်းတႆးပွတ်းႁွင်ႇၼၼ်ႉ ပွင်ႇလႅင်းပၼ်ၶဝ်ဢွၼ်တၢင်းဢေႃႈ။ ၵမ်းၼႆႉၼႆႉ ၶဝ်ၵေႃႈမႃးမူၵ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ်ၼေႃႈ ၼပ်ႉတင်ႈတႄႇပဵၼ်ပၼ်ႁႃ ၼႂ်းဝူင်ႈၵၢင် သွင်ၸၢဝ်းၶိူဝ်းမႃး။ ပေႃးၶဝ်မူၵ်းတိုၵ်း RCSS ၼႆ RCSS ၵေႃႈ လႆႈမီးလွင်ႈလုၵ်ႉသုမ်းၵႂႃႇတင်းၼမ်ၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇတၼ်းတင်ႈတူဝ်ၶႃႈၼေႃႈ၊ ၵေႃႉၼိုင်ႈၼႆႉ ႁဵတ်းသိုၵ်းမူၵ်းဝႆႉ။ ၵမ်းၼႆႉ ပေႃး RCSS ၶဝ်ၺႃးၵိၼ်မိူဝ်ႈၼၼ်ႉၼႆၵေႃႈ RCSS ၶိုၼ်းတွပ်ႇတႅၼ်းၶိုၼ်း။ ပေႃး RCSS ၶိုၼ်းတွပ်ႇတႅၼ်း ဢဝ်ၶိုၼ်းၶႃႈၶဝ်တၢႆၶိုၼ်းၼမ်ၼႆ ၶဝ်ၵေႃႈၶိုၼ်းၵႂႃႇၺွပ်းၵူၼ်းမိူင်းၼႆႉ 13 ၵေႃႉ ဢၼ်ပဵၼ်ၵူၼ်းမိူင်းတီႈဢမ်ႇၵဵဝ်ႇၶွင်ႈၵၢၼ်သိုၵ်းၶႃႈၼေႃႈ။ ၼၼ်ႉၵေႃႈ ထီႇၼႆႉ ၶဝ်မႃးၺွပ်းၼႆၵေႃႈ ၵႂႃႇယိုဝ်းတၢႆပႅတ်ႈၼေႃႈ ၵႂႃႇယိုဝ်းတၢႆပႅတ်ႈ ႁႃလၢႆပႅတ်ႈ 13 ၵေႃႉ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢမ်ႇမီးၽႂ်ႁူႉၸွမ်းဝႃႈ တၢႆတီႈလႂ်ၶႃႈၼေႃႈ။ ဝၢႆးၼၼ်ႉမႃး ဢမ်ႇႁိုင်ၵေႃႈ ၵၢၼ်တေႃႇသူႈတင်း RCSS တင်းၶဝ်ၼၼ်ႉ မၼ်းၼမ်မႃးႁႅင်းမႃးတႄႉတႄႉလႄႈ ၶဝ်ၵေႃႈၸင်ႇလႆႈယွၼ်းတၢင်းၸွႆႈထႅမ်တီႈ SSPP၊ SSPP ၵေႃႈၸင်ႇလႆႈၶဝ်ႈမႃးၸွႆႈ။ ႁဵတ်းၼၼ်သေလႄႈ တင်းသွင်ၸုမ်းၼႆႉၵေႃႈ လႆႈတိုၵ်းၵၼ်ႁၢဝ်ႈႁႅင်း။ ပေႃးသွင်ၸုမ်းၼႆႉတိုၵ်းၵၼ်ႁၢဝ်ႈႁႅင်းၼႆ သွင်ၸုမ်းၼႆႉတိုၵ်းၵၼ် သွင်ၸုမ်းၼႆႉႁူမ်ႈမိုဝ်းၵၼ်ၼႆ မႃးတိုၵ်း RCSS ႁၢဝ်ႈႁႅင်း။ မိူဝ်ႈၽွင်းၶၢဝ်းယၢမ်းၼၼ်ႉၵေႃႈ ၶၢင်ၼႆႉ ၶဝ်ႈမႃးၸွႆႈၸွမ်းၶႃႈၼေႃႈ။ ၶၢင်ၼႆႉ ၶဝ်ႈမႃးၸွႆႈ TNLA ၼေႃႈ။ ဢၼ်ၼၼ်ႉၶႃႈၼႆႉ တေၶႆႈၼႄဝႃႈ TNLA ၶဝ်ၼၼ်ႉ ၶဝ်ၸႂ်ၵူတ်ႉမွၵ်ႈၵႃႈႁိုဝ်ၼႆၼႃႇၶႃႈ။ ဢၼ်ၼၼ်ႉၶႃႈ တေမႃးယုၵ်ႉၼႄတႅၵ်ႈမၼ်းၶႃႈၼေႃႈ။ TNLA ၼၼ်ႉ ဝၼ်းတၢင်းၼႃႈၼၼ်ႉ ၶဝ်တေမီးဢူၺ်းၵေႃႉလီ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းဢႃႉ၊ ၶဝ်တေမီးၽူႈၶဵၼ် ၼႂ်းၸၢဝ်းၶိူဝ်းယဝ်ႉၵေႃႈ ၶဝ်တေပိုင်ႈဢိင်သိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ တေပဵၼ်ၶိူင်ႈမိုဝ်းမၢၼ်ႈ ၼႂ်းမိူင်းၶႄႇၵႂႃႇၼႆ ၼႆၶႃႈ ယၢမ်ႈထတ်းသၢင်ဝႆႉ လၢႆပွၵ်ႈလၢႆၵမ်းၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ၵမ်းၼႆႉ TNLA ၼႆႉ ၼႂ်းတၢင်းႁူၵ်းႁၢႆႉ တၢင်းႁဵတ်းသၢင်ႈၶွင်တပ်ႉသိုၵ်း TNLA ၼႆႉၼႆႉ ဝၢႆးသေၶဝ်လႆႈတၢင်းၸွႆႈထႅမ် လႆႈတၢင်းၸွႆႈထႅမ်တီႈ SSPP ၼေႃႈ၊ လႆႈတၢင်းၸွႆႈထႅမ်တီႈၶၢင်၊ လႆႈတၢင်းၸွႆႈထႅမ်တီႈၵူဝ်းၵၢင်ႉၼႆႉ လၢႆလၢႆၸုမ်း ၵေႃႈလႆႈတိုၵ်းပႅတ်ႈ RCSS ပႃးမိူင်းတႆးပွတ်းႁွင်ႇ။ ပေႃးဝႃႈတိုၵ်းပႅတ်ႈ RCSS မိူင်းတႆးပွတ်းႁွင်ႇ ဢမ်ႇပေႃးႁိုင်ပေႃးၼၢၼ်းၵေႃႈ သိုၵ်းမၢၼ်ႈလႄႈတင်းၶဝ်ၵေႃႈ ၶိုၼ်းလႆႈတိုၵ်းၵၼ်ၶိုၼ်းၶႃႈၼေႃႈ။ တင်းသိုၵ်းမၢၼ်ႈလႄႈတင်း TNLA ၶဝ်ၵေႃႈတိုၵ်းၵၼ်။ ၵမ်းၼႆႉ မႅၼ်ႈၽွင်းၵူဝ်းၵၢင်ႉၶဝ်ၵေႃႈ လႆႈၺႃးၶႄႇၼႆႉ လႆႈၺႃးသိုၵ်းမၢၼ်ႈၼႆႉတိုၵ်းၼေႃႈ။ ပေႃးသိုၵ်းမၢၼ်ႈၼႆႉတိုၵ်း ၵူဝ်းၵၢင်ႉၵေႃႈ ၶဝ်ႈမႃးႁူမ်ႈ TNLA၊ ယၶႅင်ႇၵေႃႈ ၶဝ်ႈမႃးႁူမ်ႈ TNLA သေၵေႃႈ ၶဝ်ၵေႃႈတင်းသွင် လႆႈယဵၼ်းပဵၼ်ဝႃႈ ဢူၺ်းလီသၢမ်ၸုမ်းပွတ်းႁွင်ႇၶႃႈၼေႃႈ။ ပေႃးၼၼ်ၼေႃႈ ၶဝ်မီးႁႅင်းမႃးၼႆ ၵမ်းလိုၼ်းမႃး ဢၼ်တီႈၶဝ်ပေႉလႆႈၼမ်ၼႃႇၼႆႉ မိူဝ်ႈၶဝ်မႃးႁူမ်ႈၵၼ် ပၢင်တိုၵ်း 1027 ၼႆႉ ဢၼ်ၼႆႉတေႁူမ်ႈၵၼ် 1027 ၼႆႉ လႆႈဝႃႈ ပဵၼ်ပၢင်တိုၵ်းဢၼ်ၶဝ်ဢွင်ႇပေႉၼမ်ဝႆႉတႄႉတႄႉၶႃႈၼေႃႈ။ ဢွင်ႇပေႉသိုၵ်းမၢၼ်ႈၼၼ်ႉၶႃႈၼေႃႈ။ ဢွင်ႇပေႉသိုၵ်းမၢၼ်ႈ ပေႃးၶဝ်ဢွင်ႇပေႉသိုၵ်းမၢၼ်ႈယဝ်ႉၼႆ ၶဝ်ၶိုၼ်းတိုၵ်းပႅတ်ႈသိုၵ်းၶၢင် ၶိုၼ်းတိုၵ်းသိုၵ်း SSPP ၶႃႈၼေႃႈ။ ဢၼ်ၼႆႉပဵၼ်ၵၢၼ်ႁၵ်းလင်ၵမ်းလိုၼ်း ဢၼ်တီႈၼႆႈၶဝ်ႁၵ်းလင် SSPP ၼႆႉ တေပဵၼ်ၼႂ်းၶၢဝ်းတၢင်းဢၼ်တီႈၶဝ်တိုၵ်းပေႉသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ ၶဝ်ႁဵတ်းႁၢႆႉတေႃႇ SSPP၊ SSPP ၼႆႉ ၶဝ်ယိုဝ်းတၢႆပႅတ်ႈလၢႆၵေႃႉၶႃႈ။ ယွၼ်ႉပိူဝ်ႈ SSPP ဝႃႈ ၵူဝ် SSPP သမ်ႉဝႃႈ ၵူဝ်ၸၢဝ်းၶိူဝ်းၼင်ႇၵၼ် လႆႈတိုၵ်းၵၼ်ၼေႃႈ။ SSPP ၵေႃႈပွႆႇဝႆႉ မိူၼ်ဝူဝ်းယႂ်ႇၽၢႆၵႂၢႆး ယဵပ်ႇၼႅၼ်ႈပႅတ်ႈတႄႉတႄႉလႄႈ သိုၵ်း SSPP ၶဝ်ၼႆႉ တၢႆလၢႆၵေႃႉၶႃႈၼေႃႈ။ ဢၼ်တီႈၼႆႈ ၶဝ်လၵ်ႉယိုဝ်းတၢႆပႅတ်ႈၶႃႈၼေႃႈ။ SSPP ၵေႃႈပွႆႇဝႆႉယဝ်ႉ လၢႆၵႂႃႇပႅတ်ႈလႄႈ ၵမ်းၼႆႉ ဢမ်ႇႁိုင်ဢမ်ႇၼၢၼ်းမႃးၼႆႉ သိုၵ်းၶၢင် ၶဝ်ၵေႃႈယိုဝ်းတၢႆပႅတ်ႈသိုၵ်းၶၢင်ၵေႃႈၼမ်။ ၵမ်းၼႆႉ PDF ၼေႃႈ မိူဝ်ႈၼၼ်ႉၼႆႉ မိူဝ်ႈၶဝ်တိုၵ်း 1027 ၼၼ်ႉ မၼ်းပႃးဝႆႉ PDF တင်းၼမ်၊ PDF ၵေႃႈ ၶဝ်ယိုဝ်းတၢႆ။ ၵမ်းၼႆႉ ပေႃးဝႃႈၶဝ်ယိုဝ်းပႅတ်ႈ PDF ၼႆႉၵေႃႈ ၶဝ်ယိုဝ်းတူၵ်းၶူၺ်ပႅတ်ႈၶႃႈၼေႃႈ။ ၶဝ်ယိုဝ်းတူၵ်းၶူၺ်ပႅတ်ႈယဝ်ႉၵေႃႈ ယိုတ်းၶိူင်ႈၵွင်ႈၵၢင်ႇ PDF ၼပ်ႉတၢင်ႇတႄႇမႃးၵေႃႈ တင်း PDF တင်းၶဝ်ၵေႃႈ ၶႂ်ႈႁၢင်ႇၵၼ်ၵမ်းလွႆးလွႆးၶႃႈၼေႃႈ။ ၵေႃႈဝႃႈ ငဝ်းလၢႆးသိုၵ်းမၢၼ်ႈ တိုၵ်ႉမီးၽႅင်းၼႃႇလႄႈ တိုၵ်ႉၵႃႈလႆႈႁူမ်ႈၵၼ်ၼေႃႈ တေႃႇပေႃးထိုင်တိုၵ်းတင်းၼွင်ၶဵဝ် တင်းမိူင်းၵုတ်ႈၶႃႈၼေႃႈ။ ဢၼ်ၼႆႉပဵၼ် TNLA။ ၵမ်းၼႆႉ ပေႃးဝႃႈမၼ်းၸႂ်ႉလွၵ်းလၢႆးဢၼ်ၼႆႉ ႁဵတ်းႁၢႆႉၸိူင်ႉၼႆမႃးတီႈၼႆႈ ႁဝ်းၵေႃႈလႆႈႁၼ်ဝႃႈ TNLA ၵေႃႈ ၶိုၼ်းသိုပ်ႇသုမ်းပၢင်တိုၵ်းၵႂႃႇ တီႈၼိုင်ႈယဝ်ႉတီႈၼိုင်ႈၶႃႈၼေႃႈ။ ဝၢႆးသေထုၵ်ႇႁၵ်း ဝၢႆးသေၶဝ်ႁၵ်းလင် SSPP ၼႆႉ လႆႈတႄႇၸႃႉႁၵ်းလင်တီႈၼမ်ႉၶမ်းၼေႃႈ။ ဢွၼ်တၢင်းၼၼ်ႉၵေႃႈ တေမီးပွတ်းၵျွၵ်ႉမႄး ၸိူဝ်းၼႆႉၵေႃႈ ၵႆႉၵႆႉလႄႈမီးယူႇၶႃႈၼေႃႈ။ ဢဝ်ၶဝ်ၵႂႃႇယိုဝ်းတၢႆပႅတ်ႈၵူၼ်း SSPP ၵမ်းၵေႃႉသွင်ၵေႃႉၼႆႉၵေႃႈ မီးမႃးၼမ်ဢေႃႈၶႃႈၼႃႇ။ SSPP ၵေႃႈ မၢင်ပွၵ်ႈၵေႃႈ SSPP ၵေႃႈ ၶိုၼ်းၵႂႃႇတွပ်ႇတႅၼ်းၶိုၼ်းၵေႃႈမီးယူႇ။ ၵမ်းၼႆႉ ဢၼ်ႁၢင်ႈႁၢႆႉႁႅင်းၼႃႇတႄႉၵေႃႈ ၶဝ်ႁေႃႈ SSPP ၶိုၼ်ႈၵႃးၵေႃႈ ဢဝ်မႃးတေႃႉသူင်ႇပႅတ်ႈ မႃးတေႃႉထွၵ်ႇပႅတ်ႈတီႈႁိမ်းၽင်ႇၼမ်ႉမၢဝ်း တီႈမူႇၸေႊၶႃႈၼေႃႈ။ ဢၼ်ၼၼ်ႉတႄႉ ႁဵတ်းႁႂ်ႈ SSPP ၶဝ်ၵေႃႈ လႆႈတၢင်းဢူၵ်းတၢင်းဢၢႆၵႂႃႇတင်းၼမ် ၵေႃႈလွင်ႈၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈပဵၼ်ပၼ်ႁႃၵၼ်မႃး တႅၵ်ႇငၢၵ်ႈၵၼ်မႃး ထိုင်တီႈပေႃးလႆႈပုတ်းၶၢတ်ႇၵၼ်သေလႄႈ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈၼေႃႈ တင်း TNLA လႄႈတင်း SSPP ၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ သိုၵ်းမၢၼ်ႈၵေႃႈ ဝၢႆးသေၶဝ်သၢမ်ၸုမ်း လုပ်ႈတိုၵ်းသိုၵ်းမၢၼ်ႈ ဢွၵ်ႇၼႂ်းမိူင်းတႆးပွတ်းႁွင်ႇၵႂႃႇလႆႈ တင်းမူတ်း တီႈၼႆႈ ၶဝ်လႆႈၵႂႃႇ 12 ၸႄႈဝဵင်းၶႃႈၼေႃႈ။ ၵမ်းၼႆႉ ၶဝ်ၶိုၼ်းမႃးႁၵ်းလင်ထႅင်ႈၸုမ်းၼိုင်ႈၼႆႉ တေပဵၼ်ၽႂ်လႃႇၼႆ ၶဝ်ႁၵ်းလင် PDF ၼေႃႈ၊ ၶဝ်ႁၵ်းလင် PDF ဢၼ်မၼ်း ဢၼ်ၸႅင်ႈလႅင်းတႄႉတႄႉၼႆႉတႄႉ မၼ်းတေပဵၼ်တီႈတၢင်းမိူင်းၵုတ်ႈ မိူင်းမိတ်ႈ မိူဝ်ႈတိုၵ်ႉၸူဝ်ႈၸၢၼ်းၼွင်ၶဵဝ် ပွတ်းသီႇပေႃႉ ပွတ်းၵျွၵ်ႉမႄး ၸိူဝ်းၼၼ်ႉတႄႉ TNLA ဢၼ်ပဵၼ်ၽၢႆႇ PDF ၶဝ်ၼႆႉ ၶဝ်ပႆႇႁူႉတႄႉတႄႉဝႃႈ TNLA ၶဝ်ၼႆႉ ႁၵ်းလင်ၶဝ်တၢၼ်ႇႁိုဝ်ၼႆ။ မိူဝ်ႈၼၼ်ႉၵေႃႈ ႁဵတ်းႁႂ်ႈ PDF ၶဝ်ၵေႃႈ သုမ်းသိုၵ်းၵႂႃႇတင်းၼမ်တင်းလၢႆၶႃႈၼေႃႈ တီႈၼွင်ၶဵဝ် ၸိူဝ်းၼၼ်ႉၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈ ၼွင်ၶဵဝ်ၵေႃႈ သုမ်းဢဝ် သီႇပေႃႉၼေႃႈ၊ သီႇပေႃႉ ၶိုၼ်းသုမ်းတၢင်းသီႇပေႃႉၼေႃႈ။ ၵွၼ်ႇတေသုမ်းသီႇပေႃႉၼႆႉ သုမ်းၵျွၵ်ႉမႄးတၢင်း ပေႃးဝႃႈ ၼွင်ၶဵဝ်ယဝ်ႉၼႆ ၶိုၼ်းမႃးသုမ်းတီႈၼွင်ပိင်၊ ၼွင်ပိင်ၼႆႉ တေပဵၼ်ၸႄႈဝဵင်းသီႇပေႃႉဢၼ်ၵဝ်ႇၶႃႈၼေႃႈ။ ၵမ်းၼႆႉ ပေႃးသုမ်းၼွင်ပိင်ယဝ်ႉၼႆ မၢၼ်ႈၼႆႉ ၶိုၼ်းမႃးသိမ်းထႅင်ႈတီႈၵျွၵ်ႉမႄး၊ ပေႃးသိမ်းတီႈၵျွၵ်ႉမႄး ၶိုၼ်းၵႂႃႇသိမ်းတီႈသီႇပေႃႉၼႃႇ။ ၵမ်းၼႆႉ ပေႃးသိမ်းတီႈသီႇပေႃႉၼႆ မၢၼ်ႈၼႆႉ ႁွင်ႉမိူင်းၶႄႇဢုပ်ႇၼေႃႈ၊ ဢုပ်ႇၵၼ်တင်းမိူင်းၶႄႇၵေႃႈ ႁႂ်ႈၵိုတ်း ႁႂ်ႈ TNLA ၼႆႉ ၵိုတ်းပၼ်ပၢင်တိုၵ်းၼႃႇ။ ၵမ်းၼႆႉ ၶႄႇၵေႃႈ ႁွင်ႉၵႂႃႇ တင်းမူတ်းၼႆႉ တေႁွင်ႉၵႂႃႇယူႇ မွၵ်ႈၵဝ်ႈပွၵ်ႈၵမ်းလဵဝ်ၶႃႈၼေႃႈ၊ တေႁွင်ႉၵႂႃႇၵဝ်ႈပွၵ်ႈ။ ၼႂ်းၵဝ်ႈပွၵ်ႈၼၼ်ႉတႄႉ TNLA ၶဝ်ၵေႃႈလၢတ်ႈဝႃႈ တေတိုၵ်းသိုပ်ႇတိုၵ်းယူႇ ပႆႇယွမ်းၼႃႇ။ ၵမ်းၼႆႉ ၽိူဝ်ႇထိုင်ပွၵ်ႈ ဝၼ်းထီႉ 19 တီႈပူၼ်ႉမႃးၶႃႈၼေႃႈ၊ ဢၼ်ၼၼ်ႉၵေႃႈ လႆႈပဵၼ်ဢၼ်လႆႈၵိုတ်းတိုၵ်းၵၼ်ၵႂႃႇၼႃႇ။ ပေႃးဝႃႈလႆႈၵိုတ်းတိုၵ်းၵၼ်ၵႂႃႇၼႆၵေႃႈ TNLA ၶဝ်ၼႆႉ ၶိုၼ်းႁၵ်းလင် PDF ၼေႃႈ။ ၼႂ်းၶၢဝ်းယၢမ်းတီႈၶဝ်ၵႂႃႇဢုပ်ႇမိူင်းၶႄႇၼၼ်ႉ ၶဝ်ဢမ်ႇလႆႈလၢတ်ႈၼႄ PDF ၼေႃႈ၊ ၶဝ်ဢမ်ႇလႆႈလၢတ်ႈၼႄ PDF။ ၶဝ်ၵေႃႈဝႃႈ ဢၼ်တေၸွႆႈၵၼ်ၵႂႃႇ တိုၼ်းတေဢမ်ႇဢၢၼ်းထွႆ တီႈဝဵင်းမိူင်းၵုတ်ႈ၊ တိုၼ်းတေဢမ်ႇဢၢၼ်းထွႆ တီႈဝဵင်းမိူင်းမိတ်ႈၼႆ ၶဝ်ၵေႃႈပၼ်ၶေႃႈမၼ်ႈၵႅၼ်ႇတီႈ PDF ၶဝ်ၸိူင်ႉၼၼ်။ ၵမ်းၼႆႉ ၽိူဝ်ႇဝႃႈၶဝ်ၵႂႃႇဢုပ်ႇၵၼ်တူၵ်းလူင်းၵၼ်လႆႈၼႆ ၶဝ်ထွႆ၊ ၽိူဝ်ႇၶဝ်ထွႆယဝ်ႉ ၵမ်းၼႆႉ PDF ၶဝ်သမ်ႉဝႃႈ ႁဝ်းတေဢမ်ႇထွႆၼႃႇ။ ၵမ်းၼႆႉ ၶၢင်ၵေႃႈသမ်ႉဝႃႈ ႁဝ်းတေၶဝ်ႈၸွႆႈသူဢိူဝ်ႈ။ ၶၢင်ၵေႃႈဝႃႈ တေၶဝ်ႈမႃးၸွႆႈ PDF တီႈမိူင်းမိတ်ႈ ယဝ်ႉၵေႃႈ တီႈမိူင်းၵုတ်ႈၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ယဝ်ႉၼႆ TNLA ၶဝ်ၼႆႉ သမ်ႉဝႃႈ ပေႃးသူဢမ်ႇထွႆၼႆ မၼ်းပႆႇယဝ်ႉ၊ ယွၼ်ႉပိူဝ်ႈႁဝ်းၵေႃႈ သမ်ႉလႆႈႁပ်ႉပၢၵ်ႇၶႄႇဝႆႉယဝ်ႉၼႃႇ၊ ႁပ်ႉၶေႃႈသင်ႇတီႈၶႄႇဝႆႉယဝ်ႉဝႃႈ ၶႄႇၸႂ်ႉႁဝ်းထွႆ၊ ယဝ်ႉၵေႃႈ သမ်ႉတေၸႂ်ႉႁဝ်းႁူမ်ႇလူမ်ႈထႅင်ႈ။ ပေႃးသူဢမ်ႇထွႆၼႆ ႁဝ်းတင်းသူၼႆႉ တေလႆႈတိုၵ်းၵၼ်။ ဢၼ်ၼႆႉ TNLA ၶဝ်ၶႃႈၼေႃႈ၊ ပေႃးသူဢမ်ႇထွႆၼႆ ႁဝ်းတင်းသူၼႆႉ တေလႆႈတိုၵ်းၵၼ်။ ၵမ်းၼႆႉ ၵွင်ႈၵၢင်ႇ ဢၼ် ပီႈၼွင်ႉၶဝ်ဝႃႈ ၼွင်ပိင်ၼႆႉ ပဵၼ်ၵျွၵ်ႉမႄး ဢမ်ႇၸႂ်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၵမ်းၼႆႉ ၵွင်ႈၵၢင်ႇ ဢၼ် TNLA ၶဝ်ဢဝ်ၵႂႃႇ ဢၼ် PDF ၶဝ် လႆႈတၢင်းၸွႆႈထႅမ်တီႈ TNLA ၵႂႃႇမိူဝ်ႈတၢင်းၼၼ်ႉၼႆႉ ဢွၼ်တၢင်းသုတ်းတႄႉ TNLA ၶဝ်တေလၢတ်ႈဝႃႈ ႁႂ်ႈပၼ်ၶိုၼ်းၶိူင်ႈၵွင်ႈၵၢင်ႇၶိုၼ်းၵွၼ်ႇၼႃႇ။ ၵေႃႈမႄႈထွႆၵေႃႈ ႁႂ်ႈထွႆၶိူင်ႈၵွင်ႈၵၢင်ႇၵေႃႈ ႁႂ်ႈပၼ်ၶႃႈၼေႃႈ။ တႄႇဝႃႈ PDF ၶဝ်ၵေႃႈ မီးတၢင်းလိူၵ်ႈၶႃႈၼေႃႈ။ PDF ၶဝ်ၼႆႉ ႁဵတ်းႁိုဝ်လႃႇ ၼႂ်းမိူဝ်ႈၽွင်းၶၢဝ်းယၢမ်းမၼ်း PDF ၶဝ်တိုၵ်ႉမီးယူႇ ၼႂ်းဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼၼ်ႉၼႆ TNLA ၶဝ်ၼႆႉ ယွမ်းဢဝ်သိူဝ်ႈၶူဝ်းၶဝ်ၼႆႉ သႂ်ႇပၼ်သိုၵ်းမၢၼ်ႈ ယဝ်ႉၵေႃႈ ၶီႇၵႃးၵေႃႈ ၶီႇၵႃး TNLA ၸူပ်းပူၵ်းၸွမ်ပိဝ် TNLA ထႅင်ႈၶႃႈၼႃႇ။ တီႈၶဝ်ႈမိူင်းၵုတ်ႈၼႆႉၶႃႈၼႃႇ မၢၼ်ႈၶဝ်လႆႈထိုင်တၢၼ်ႇၼႃႇ။ မၢၼ်ႈမၢင်သူၼ်ၼႆႉ ပၢႆႈဝႆႈသင်ႇၵႃးၼွင်ႉၶဝ်ၵႂႃႇၶႃႈ၊ ႁဵတ်းၸဝ်ႈသၢင်ႇ ႁဵတ်းမုၼ်ၸၢင်းၼႆႉၶဝ်ၵႂႃႇ ၵေႃႈမီးတင်းၼမ်ၶႃႈၼေႃႈ။ မၢင်ပိုၼ်ႉတီႈၵေႃႈ ႁဵတ်းၵူၼ်းႁိူၼ်းၼႆႉၶဝ်ၵႂႃႇၶႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ ၵူႈတီႈတီႈ ၸွမ်းၽင်ႇတႃႈသၢႆတၢင်းၼႆႉ TNLA ဢဝ်ႁူမ်ႇလူမ်ႈမူတ်းယဝ်ႉၼႃႇ။ ၵူၼ်းဢၼ်ပဵၼ်မုၼ်ၸဝ်ႈမၢၼ်ႈၼေႃႈ တႄႉတႄႉပဵၼ်သိုၵ်းမၢၼ်ႈၼၼ်ႉၶႃႈလႄႈ ယွမ်းထႃႁူဝ်လွမ်ႉ မႄႈဝႆႈသင်ႇၵၢၼ်း ၶိုၼ်းၶဝ်ႈၵႂႃႇယူႇတီႈဝဵင်းမိူင်းၵုတ်ႈၼေႃႈ။ ၵမ်းၼႆႉ သုၼ်ႇၼိုင်ႈၵေႃႈ ႁဵတ်းမုၼ်ၸဝ်ႈၶဝ်ႈၵႂႃႇၼေႃႈ၊ မုၼ်ၸဝ်ႈမုၼ်ၸၢင်းၶဝ်ႈၵႂႃႇ။ ထႅင်ႈသုၼ်ႇၼိုင်ႈၼႆႉ ႁဵတ်းၵူၼ်းႁိူၼ်းၼႃႇ၊ ႁဵတ်းၵူၼ်းႁိူၼ်းပၵ်းၵႃႇၼေႃႈ၊ ႁဵတ်းၵူၼ်းမိူင်းထမ်ႇမတႃႇၼႆႉၶႃႈၼေႃႈ။ ၵႂႃႇ ယဝ်ႉၵေႃႈ ဢၼ်ၶဝ်ႈၵႂႃႇလႆႈၵမ်ႈၼမ်တႄႉ တေၼုင်ႈၶူဝ်း TNLA ၶဝ်ႈၵႂႃႇ၊ ယဝ်ႉၵေႃႈ ၶီႇၵႃးၵႂႃႇ ပဵၼ်ၵၼ်းပဵၼ်လမ်းပဵၼ်လမ်းႁႂ်ႈၼႆၵေႃႈ သႂ်ႇတႃႈသိၵ်ႈ TNLA မူတ်းၶႃႈၼေႃႈ။ ယဝ်ႉၵေႃႈ ပူၵ်းၸွမ်ပိဝ်ပလွင်ၸွမ်းၼႆႉ ဢၼ်ၼၼ်ႉၼႆႉ ပဵၼ်ဢၼ်ႁၢင်ႈႁၢႆႉတီႈသုတ်း ၼႂ်းပိုၼ်းလုၵ်ႉၽိုၼ်ႉၶွင် TNLA ၶႃႈၼေႃႈ။ ပေႃးၶဝ်ၸႂ်ႉလွၵ်းလၢႆးၼႆႉၼႆ ၼိုင်ႈၼႆႉ ဝႆႈသင်ႇၵၢၼ်း၊ သွင်ၼႆႉ ၼုင်ႈၶူဝ်းၵူၼ်းႁိူၼ်း၊ သၢမ်မႃးၼႆႉ ၼုင်ႈၶူဝ်း TNLA။ ပေႃးၼၼ် ၶဝ်ၵႂႃႇၼႆ PDF ၶဝ်ၵေႃႈ မၼ်ႈၸႂ်ဝႃႈ မၼ်းပဵၼ် TNLA တႄႉႁႃႉ ပဵၼ်သိုၵ်းမၢၼ်ႈတႄႉၼႆ TNLA ဢၼ်ပဵၼ် PDF ၶဝ်ၵေႃႈ မႆႈၸႂ် ဢဝ် PDF ၶဝ်ၵေႃႈ မႆႈၸႂ်လွင်ႈႁူမ်ႇလူမ်ႈၶဝ်ၼေႃႈ။ PDF ၶဝ်ၵေႃႈ လႆႈထွႆဢွၵ်ႇၼွၵ်ႈဝဵင်းမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဝဵင်းမိူင်းၵုတ်ႈၼႆႉ သိုၵ်း PDF ၶဝ်ၼႆႉ ထွႆဢွၵ်ႇမူတ်းယဝ်ႉၶႃႈၼေႃႈ။ ၶဝ်ထွႆဢွၵ်ႇမူတ်းယဝ်ႉ ၵမ်းၼႆႉ ၶဝ်ၵေႃႈ ထွႆဢွၵ်ႇငိူင်ႉဝႆႉၼၼ်ႉၶႃႈၼေႃႈ။ ဢမ်ႇႁူႉဝႃႈ မၼ်းပဵၼ် TNLA ႁႃႉ မၼ်းႁူႉဝႃႈ မၼ်းပဵၼ်သိုၵ်းမၢၼ်ႈၼႃႇ မၼ်းလူႉၵူၼ်းၶဝ်ႈၶွၼ်ႇမူတ်းယဝ်ႉၼေႃႈ။ ယွၼ်ႉပိူဝ်ႈ သိုၵ်းမၢၼ်ႈၼၼ်ႉ ယွမ်းသႂ်ႇသိူဝ်ႈၶူဝ်း TNLA ၶဝ်ႈၵႂႃႇၼေႃႈ ဝႆႈသင်ႇၵၢၼ်းၸိူဝ်းၼႆႉၵေႃႈ ႁဵတ်းၵႂႃႇ။ ၵမ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈဝႃႈ မၼ်းပေႃးပဵၼ်သိုၵ်း TNLA တႄႉ မၼ်းတၢၼ်ႇလၢတ်ႈၵႂၢမ်းမၢၼ်ႈၼႆၵေႃႈ ၶဝ်ဝႃႈၼၼ်ၼေႃႈ၊ မၼ်းလၢတ်ႈၵႂၢမ်းမၢၼ်ႈလၢႆလၢႆၶႃႈၼေႃႈ။ ၶဝ်လၢတ်ႈၵႂၢမ်းမၢၼ်ႈလၢႆလၢႆ။ ႁိုဝ်ၵေႃႈ ၼၢင်းၵေႃႈ မိူၼ်ၵၼ်ၼေႃႈ၊ ၵေႃႈ တင်းပလွင်ၼႆႉ တင်းမၢၼ်ႈၼႆႉ မၼ်းတိုၼ်းမိူၼ်ၵၼ်ယဝ်ႉ၊ ၼႃႈတႃၵေႃႈ တိုၼ်းမိူၼ်ၵၼ်။ ၵမ်းၼႆႉ ၵူၼ်းမိူင်းၵေႃႈ ႁၼ်ဝႃႈ ဢၼ်ပဵၼ်ၸုမ်း PDF ၶဝ်ၵေႃႈ ဢွၼ်ၵၼ်ပၢႆႈ။ ၵမ်းၼႆႉ ဢၼ်ဢွၼ်တၢင်းသုတ်းၼၼ်ႉၼႃႇ ဢွၼ်တၢင်းသုတ်းၼၼ်ႉ PDF ၶဝ်ၼႆႉ တေပိုၼ်ၽၢဝ်ႇဝႆႉဝႃႈ ႁႂ်ႈၵူၼ်းမိူင်းၼႆႉ ငိူင်ႉပၢႆႈဝႆႉ တေပဵၼ်ပၢင်တိုၵ်းယႂ်ႇယဝ်ႉ ယွၼ်ႉပိူဝ်ႈ TNLA ၶဝ်တေထွႆ ႁဝ်းၵေႃႈတေၵႅတ်ႇၶႄဝဵင်းမိူင်းၵုတ်ႈၼႆႉၼႆ။ ၵမ်းၼႆႉ ၵူၼ်းမိူင်းၼႆႉၵေႃႈ ပၢႆႈၶႃႈ။ ပေႃးၵူၼ်းမိူင်းၼႆႉၵေႃႈ ပၢႆႈယဝ်ႉၼႆ သိုၵ်းမၢၼ်ႈလႄႈ TNLA ဢၼ်ၶဝ်ႈၵႂႃႇၼၼ်ႉၼႆႉ ၵႂႃႇဢဝ်ၶူဝ်းၶွင်ၵူၼ်းမိူင်း ၼႂ်းဝဵင်းမိူင်းၵုတ်ႈၼႆႉ ဢဝ်ၵႂႃႇတင်းၼမ်ၶႃႈ။ ယဝ်ႉၵေႃႈ မႆႉသၵ်းပိူၼ်ႈ ဢၼ်ၽုၵ်ႇဝႆႉ ၸွမ်းႁူဝ်ႉၸွမ်းႁိူၼ်းပိူၼ်ႈ ၸွမ်းသူၼ်ပိူၼ်ႈၸိူဝ်းၼႆႉ TNLA ၶဝ်တတ်းၵႂႃႇမူတ်းၶႃႈၼႃႇ။ ၵမ်းၼႆႉ သႅင်လႅင်ၶႃႈၼေႃႈ၊ သႅင်လႅင်ၸိူဝ်းၼႆႉ ဢၼ်ၶဝ်ၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်း တီႈၶဝ်ဢုပ်ႇသိုၵ်းမၢၼ်ႈၼၼ်ႉလႄႈ ၵႂႃႇႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈၼႆႉ ဢဝ်ၵႂႃႇထႅင်ႈတင်းၼမ်ၶႃႈၼေႃႈ။ တီႈၼႆႈၼႆႉ TNLA ၶဝ်ၼႆႉ ဢဝ်ပႃးၶူဝ်းႁိူၼ်းၽိူၼ်ဝၢၼ်ႈၵူၼ်းမိူင်းၵႂႃႇတင်းၼမ်ၶႃႈ။ ယွၼ်ႉပိူဝ်ႈၵူၼ်းမိူင်းၼႆႉပၢႆႈၶႃႈၼေႃႈ၊ PDF ၶဝ်ၵေႃႈပၢႆႈ။ တႄႇဝႃႈ ဢၼ်ၼႆႉ လွၵ်းလၢႆးႁဵတ်းသၢင်ႈၶွင် TNLA ၼႆႉ မၼ်းပဵၼ် ဝၼ်းတၢင်းၼႃႈၼႆႉ တေဢမ်ႇမီးၽႂ်ယုမ်ႇၶဝ်ဢႃႉၼေႃႈ။ တႃႇတေၵႂႃႇႁဵတ်းၵေႃႉၽႂ်ၵေႃႈ တႃႇတေၵႂႃႇႁဵတ်းၵေႃႉၽႂ်ၵေႃႈ တေဢမ်ႇမီးၽႂ်ယုမ်ႇၶဝ်။ ပေႃးဢမ်ႇမီးၽႂ်ယုမ်ႇၶဝ်ဢႃႉၼႆ ၶဝ်ၵေႃႈတေပဵၼ်ၸုမ်းၸူၼ်ၵႂႃႇၸုမ်းၼိုင်ႈဢႃႉၶႃႈၼေႃႈ။ ၵမ်းၼႆႉ တေႁႃပေႉၵိၼ်ၵူၼ်းမိူင်းၼႆႉ ၵမ်းၼႆႉ တေၸၢင်ႈႁူမ်ႈမိုဝ်းသိုၵ်းမၢၼ်ႈသေလႄႈ တိုၵ်းၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉ မၼ်းတေပဵၼ်ၸိူင်ႉၼႆၶႃႈ။ ဝၼ်းတၢင်းၼႃႈၼႆႉၼႃႇ TNLA ၼႆႉ တေၸၢင်ႈပဵၼ်ၽေးလူင်တႄႉတႄႉဝႃႈၶႃႈၼေႃႈ။ တေပဵၼ်ၽေးတေႃႇၵူၼ်းမိူင်းႁဝ်းၶႃႈ ၽူႈလၵ်ႉၵူၼ်းၸူၼ် ဢၼ်မၢၼ်ႈဢဝ်တူၵ်းၶွၵ်ႈၼၼ်ႉၶႃႈၼႃႇ။ ဢမ်ႇဝႃႈၵူၼ်းတူၵ်းၶွၵ်ႈၵၢၼ်မိူင်းၸိူဝ်းၼၼ်ႉၵေႃႈ တေပႃးမၢင်သုၼ်ႇ။ ပွႆႇဢွၵ်ႇမႃးႁေၵေႃႈ မီးၶေႃႈတူၵ်းလူင်းဝႃႈ ပေႃးသူတေလႆႈယွမ်းလူင်းလၢႆးမိုဝ်းဝႃႈ ပေႃးသူဢွၵ်ႇၵႂႃႇယဝ်ႉ ပေႃးလိူၵ်ႈတင်ႈ သူလႆႈတွတ်ႈၶႅပ်းၵၢင်ၸႂ်ပၼ်ႁဝ်း။ ယဝ်ႉၵေႃႈ ယွၼ်းလူင်းလၢႆးမိုဝ်း ဢိင်ထွင်ႇသူႇ သင်သင် ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ႁႂ်ႈႁပ်ႉပၢၵ်ႇဝႃႈ တေတွတ်ႈၶႅပ်းၵၢင်ၸႂ်ပၼ်သိုၵ်းမၢၼ်ႈ။ ၵူၼ်းႁဝ်းၶႃႈၼႆႉ မိူဝ်ႈၽွင်းၶၢဝ်းယၢမ်းယူႇၼႂ်းၶွၵ်ႈၼႆႉ ဢမ်ႇဝႃႈတေသဵင်ႈငိုၼ်းၵေႃႈ ယွမ်းၸၢႆႇၶႃႈ။ ၵမ်းၼႆႉ ဢမ်ႇလႆႈသဵင်ႈငိုၼ်းသေ သမ်ႉဝႃႈ ႁႂ်ႈမွၵ်ႈလိူၵ်ႈတင်ႈၵူၺ်းၼႆ ၵေႃႈၵႃႈလႆႈယွမ်းႁဵတ်းၶႃႈၼေႃႈ။ ၸင်ႇဝႃႈ တေမီးမွၵ်ႈ 3000 ပၢႆၶႃႈၼေႃႈ ဢၼ်တီႈၶဝ်တေပွႆႇ ၵူၼ်းတူၵ်းၶွၵ်ႈၵၢၼ်မိူင်း တႃႇတေၶဝ်ႈမႃး တႃႇတေဢွၵ်ႇမႃး ယဝ်ႉၵေႃႈ ႁႂ်ႈပေႃးမႃးလိူၵ်ႈတင်ႈၶႃႈၼေႃႈ။ ၼႂ်းပႃႇတီႇၵၢၼ်မိူင်းၵေႃႈ တေပႃးမၢင်သုၼ်ႇ ၼႂ်း SND NLD ၶဝ်ၶႃႈၼေႃႈ။ ၼႂ်းၸုမ်းပႃႇတီႇ NLD ၶဝ်ၵေႃႈ လွတ်ႈဢွၵ်ႇမႃးၽွင်ႈၶႃႈၼေႃႈ။ တီႈမၢၼ်ႈၶဝ်ပွႆႇ 3000 ပၢႆ ၵမ်းၼႆႉၶႃႈၼေႃႈ။ ပဝ်ႉမၢႆသုင်သုတ်းတႄႉၵေႃႈ တွၼ်ႈတႃႇတေၶဝ်ႈမႃး တႃႇတေလိူၵ်ႈတင်ႈ ၼႂ်းဝၼ်းထီႉ 28 လိူၼ်ထူၼ်ႈ 12 ၶႃႈၼေႃႈ။ လိူၼ်ထူၼ်ႈ 12 ဝႃႈထႆးၶဝ်ဝႃႈ လိူၼ်ထၼ်းဝႃးၼႆႉၶႃႈၼႃႇ။ လိူၼ်ထူၼ်ႈ 12 ၼႆႉၼႃႇ တေမီးလွင်ႈလိူၵ်ႈတင်ႈ 28 ဝၢင်းၶႂၢင်ႉဢိတ်းၼိုင်ႈ လိူၼ်ထူၼ်ႈ 12 ဝၼ်းထီႉ 28 ၼေႃႈ တေမီးလွင်ႈလိူၵ်ႈတင်ႈ။ ဢၼ်ၼႆႉၵေႃႈ မၢၼ်ႈၵေႃႈ ပဝ်ႉမၢႆသုင်သုတ်းၼႆႉ မၼ်းၵေႃႈၶႂ်ႈပေႉၼၼ်ႉၶႃႈၼေႃႈ။ တႄႇဝႃႈ တီႈၼႆႈၼႆႉၼႆႉ ၽၢႆႇတၢင်းပႃႇတီႇသင်ႇသီႈ လႄႈ တင်းပႃႇတီႇတူၼ်ႈၼဵင်ႈၼႆႉ ၸၢင်ႈမႃးယိပ်းမိုဝ်းၵၼ်ၵေႃႈ ပဵၼ်လႆႈယူႇၼႃႇ။ ယွၼ်ႉပိူဝ်ႈသင်ၼႆ ၸူဝ်ႈၸႃႉသၢႆၼမ်ႉၶမ်း ယဝ်ႉၵေႃႈ ၼႂ်းၼႃႈတီႈ ထီႇဢႅၼ်ႇဢႄႇလ် ၵုမ်းၵမ်ၸိူဝ်းၼၼ်ႉ ႁႂ်ႈၸၢင်ႈမီးလွင်ႈလိူၵ်ႈတင်ႈ ဢၼ်ၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ပေႃးဝႃႈ မၼ်းမီးလွင်ႈလိူၵ်ႈတင်ႈၶိုၼ်ႈမႃးၼႆ ပေႃးဝႃႈ ပႃႇတီႇသင်ႇသီႈလႆႈမႃး ပႃႇတီႇတူၼ်ႈၼဵင်ႈလႆႈမႃး သွင်ၽၢႆႇမႃးႁူမ်ႈမိုဝ်းၵၼ် ၵေႃႈၸၢင်ႈယဵၼ်းပဵၼ်လူင်ပွင်ၸိုင်ႈ ၸွမ်းၵၼ်ၵႂႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၸၢင်ႈပဵၼ်မႃးလႆႈယူႇ။ ၸင်ႇဝႃႈ ထီႇဢႅၼ်ႇဢႄႇလ်ၼႆႉ မၼ်းယွမ်းၵူႈမဵဝ်း ဝၼ်းမိူဝ်ႈၼႆႉၼႆႉ မၼ်းယွမ်းသင်ၼႆ ဢၼ်ပဝ်ႉမၢႆသုင်သုတ်းၼႆႉ မၼ်းၶႂ်ႈလႆႈၼႆႉ မၼ်းၶႂ်ႈလႆႈတီႈၼမ်ႉၶမ်းၼႆႉၼေႃႈ။ မၼ်းၶႂ်ႈလႆႈယူႇတီႈၼမ်ႉၶမ်းၼႆႉၵေႃႈ သင်ၸိူဝ်ႉဝႃႈ မၢၼ်ႈတေပၼ်မၼ်းတီႈၼမ်ႉၶမ်းၼႆႉ မၢၼ်ႈတေပၼ်မၼ်းတီႈၼမ်ႉၶမ်း ႁႂ်ႈမၼ်းထွႆဢွၵ်ႇပၼ်တီႈဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈၼႆႉ ဢၼ်ၼၼ်ႉတႄႉ မၼ်းတေပဵၼ်ၶေႃႈလႅၵ်ႈလၢႆႈၵၼ်ၼႆၶႃႈၼေႃႈ၊ ၶေႃႈလႅၵ်ႈပိၼ်ႇၵၼ်။ ၵမ်းၼႆႉ ထၢမ်ဝႃႈ မၢၼ်ႈတေပၼ်တႄႉႁႃႉၼႆ မိူဝ်ႈလဵဝ်တႄႉ မၼ်းပၼ်တႄႉယူႇၶႃႈ၊ ယွၼ်ႉပိူဝ်ႈမၼ်းပႆႇၸၢင်ႈၶဝ်ႈၶိုၼ်း။ ၵူၺ်းၵႃႈ ပေႃးတၢင်းၼႃႈမႃးတႄႉ ၼၼ်ႉၵေႃႈ ဝၢႆးလိူၵ်ႈတင်ႈမႃးၼႆႉ မၼ်းတေၶိုၼ်းသိမ်းၶိုၼ်းယဝ်ႉၶႃႈၼႃႇ။ မၢၼ်ႈၼႆႉ မၼ်းတေတင်ႈတူဝ်မၼ်းလႆႈၶိုၼ်းၼေႃႈ သိုၵ်းမၢၼ်ႈၼႆႉ။ ပေႃးဝႃႈ ဝၢႆးလိူၵ်ႈတင်ႈမႃးၼႆႉ ဢၼ်မိူင်းတေယွမ်းႁပ်ႉမၼ်းၵေႃႈ တေမီးမႃးၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ မိူင်းဢမေႇရိၵႃႇၼႆႉ ဢမ်ႇပေႃးဝႃႈသင် တင်းသိုၵ်းမၢၼ်ႈၼေႃႈၶႃႈၼႃႇ မိူဝ်ႈလဵဝ်။ ယွၼ်ႉပိူဝ်ႈ တူဝ်ႇၼူဝ်ႉထရမ်ႉၼႆႉ တူဝ်ႇၼူဝ်ႉထရမ်ႉၼႆႉ မၼ်းပဵၼ်ၽူႈၼမ်းဢၼ်ယွင်ႇယွင်ႇဝႃႈဝႃႈၼေႃႈ မၼ်းၸိူင်ႉႁိုဝ်ၼႆ ပေႃးႁဝ်းၶႃႈတူၺ်း ၼႂ်းသၢႆတႃၶႃႈတူၺ်းၼႆႉ မၼ်းပဵၼ်ၽူႈၼမ်းဢၼ်ဢမ်ႇၸွမ်းၵႂၢမ်းၶႃႈၼေႃႈ။ လၢတ်ႈမဵဝ်းၼိုင်ႈ မၼ်းတေႁဵတ်းမဵဝ်းၼိုင်ႈၶႃႈ ပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၼႆႉၼႃႇ။ မိူဝ်ႈလဵဝ် မၼ်းၵေႃႈပိုၼ်ၽၢဝ်ႇယဝ်ႉဝႃႈ မိူင်းမၢၼ်ႈၼႆႉ လီၵၼ်ၶိုၼ်းယဝ်ႉၼႆ ဝႃႈၼႃႇ။ တူဝ်ႇၼူဝ်ႉထရမ်ႉၼႆႉ လၢတ်ႈဝႃႈ ၸွမ်ၸိုင်ႈမိူင်းဢမေႇရိၵႃႇၼႆႉၶႃႈၼႃႇ မိူင်းမၢၼ်ႈၼႆႉ လီၵၼ်ၶိုၼ်းယဝ်ႉ ဢၼ်ပဵၼ် ပၵ်းပိူင်လၵ်းမိူင်း ဢၼ်လႆႈႁူမ်ႇငမ်းပၼ်ၵူၼ်းမိူင်းမၢၼ်ႈၼေႃႈ မၢႆထိုင်ၵူၼ်းမိူင်းႁူမ်ႈတုမ်တူၼႃႇၶႃႈၼေႃႈ။ ဢၼ်ပၢႆႈၽေးၵၢၼ်မိူင်းၵၢၼ်သိုၵ်းၼႆႉ မိူဝ်းၶိုၼ်းလႆႈယဝ်ႉၼႆၶႃႈဝႃႈ။ ဢမ်ႇတဵမ်မီးပၵ်းပိူင်ၼႆႉၶုမ်ၶွင်ဢႃႈ။ ပေႃးဢမ်ႇမီးပၵ်းပိူင်ဢၼ်ၼႆႉမႃးၶုမ်ၶွင်တူၺ်းထိုင်ပၢၼ်ၼႆၵေႃႈ ပွင်ႇဝႃႈ ၸဝ်ႈၼႃႈတီႈတမ်းရူတ်ႇၼေႃႈ ၸဝ်ႈၼႃႈတီႈပလိၵ်ႈၶွင်ဢမေႇရိၵၢၼ်ႇၼေႃႈၵေႃႈ တေၺွပ်းလႆႈၼေႃႈ တေၺွပ်းၵူၼ်းၸိူဝ်းၼႆႉလႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၵေႃႈမႆႈၵူၼ်းဢၼ်ပၢႆႈၽေးၵၢၼ်မိူင်းၼႆႉ ၵႂႃႇပၢႆႈသေႃႉတီႈမိူင်းဢမေႇရိၵၢၼ်ႇၼႆႉ တေယၢပ်ႇဢဝ်ၶႃႈၼေႃႈ။ ပေႃးဝႃႈၶဝ်ဢမ်ႇမီးပၵ်းပိူင်ဢၼ်ႁပ်ႉႁွင်းပၼ်ၼႆႉ မိူဝ်ႈတၢင်းၼႆႉ ၶဝ်တေမီးၶႃႈ ဢမေႇရိၵၢၼ်ႇၶဝ်ၼႆႉ ၶဝ်တေမီး မိူၼ်ၸိူင်ႉဝႃႈ ပေႃးမီးၵူၼ်းပၢႆႈၽေးပၢင်တိုၵ်း ၶဝ်ၵေႃႈတေမီးငိုၼ်းသုၼ်ႇၼိုင်ႈ မႃးၸွႆႈထႅမ်ပႄႉၵူၼ်းပၢႆႈၽေးပၢင်တိုၵ်း။ ၵမ်းၼႆႉ လုၵ်ႈလၢၼ်ၵူၼ်းပၢႆႈၽေးပၢင်တိုၵ်းၸိူဝ်းၼၼ်ႉ လူဝ်ႇလႆႈႁဵၼ်း လူဝ်ႇလႆႈသွၼ် ငိုၼ်းသုၼ်ႇၼိုင်ႈၼႂ်းဢမေႇရိၵၢၼ်ႇၼႆႉ တေဢွၼ်ႁူဝ်ၼမ်းၼႃႈသေ ၵေႃႇတင်ႈမႃးငိုၼ်း မိူၼ်ၸိူင်ႉဝႃႈ ယွၼ်းတၢင်းၸွႆႈထႅမ်ၵူႈၽၢႆႇၼၼ်ႉၼေႃႈ လၢႆလၢႆမိူင်း ႁွင်ႉငိုၼ်း NGO ၶဝ်ၼေႃႈ ၶဝ်တေဝႃႈ ငိုၼ်းၼႆႉ သုၼ်ႇၼႆႉမႃးပၼ် ၸွႆႈထႅမ်ပၼ်လွင်ႈပၢႆးပိင်ႇၺႃႇၼႆ မိူဝ်ႈၵူႈပွၵ်ႈ ၶဝ်တေႁဵတ်းၶႃႈၼေႃႈ ဢမေႇရိၵၢၼ်ႇၼေႃႈ။ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉ ၶိင်းယွင်ႇၼႆႉ ၶိုၼ်ႈမႃးၼႆႉ မၼ်းႁဵတ်းဢဝ်ၶႃႈၼေႃႈ မၼ်းႁဵတ်းဢဝ်ၵေႃႈ မၼ်းၵေႃႈတေထွၼ် ယဝ်ႉၵေႃႈတေယုၵ်ႉလိူၵ်ႈလွင်ႈမၢႆမီႈၼေႃႈ ပၵ်းပိူင်မၢႆမီႈ ဢၼ်ၵုမ်းၶွင်းတူၺ်းထိုင်ပၼ် ၵူၼ်းပၢႆႈၽေးၵၢၼ်မိူင်းၼၼ်ႉၼႃႇ ဢမေႇရိၵၢၼ်ႇ တူဝ်ႇၼူဝ်ႉထရမ်ႉၼႆႉ တေမႃးယုၵ်ႉလိူၵ်ႈပႅတ်ႈၼေႃႈ တေၵိုတ်းလိုဝ်ႈပႅတ်ႈၼေႃႈ။ ဢၼ်ၼႆႉၵေႃႈလႆႈဝႃႈ ပဝ်ႉမၢႆသုင်သုတ်းၼႆႉ တူဝ်ႇၼူဝ်ႉထရမ်ႉၼႆႉ ႁဝ်းၶႃႈထၢင်ႇလႆႈ ပေႃးဝႃႈမၼ်းၶႂ်ႈလႆႈ ယွၼ်ႉပိူဝ်ႈမၼ်းၶႂ်ႈလႆႈ လႄႉဢိူတ်ႉၼေႃႈ လႄႉဢိူတ်ႉ လႄႉထိူတ်ႈ လႄႉဢိူတ်ႉ လႄႉထၢတ်ႈႁႃယၢပ်ႇ ဢၼ်ၼႂ်းမိူင်းႁူမ်ႈတုမ်တူဝ်ၶႃႈၼႃႇ။ ယွၼ်ႉပိူဝ်ႈ တူဝ်ႇၼူဝ်ႉထရမ်ႉ လၢတ်ႈဝႃႈ ဢေႃႈ ဢမေႇရိၵႃႇ မိၼ်းဢွင်ႇလႅင်ႇ လၢတ်ႈဝႃႈႁိုဝ်လႃႇၼႆ မိၼ်းဢွင်ႇလႅင်ႇၼႆႉ ႁဵတ်းလိၵ်ႈထိုင် တူဝ်ႇၼူဝ်ႉထရမ်ႉၼႆႉဝႃႈ ပေႃးၸဝ်ႈၶႂ်ႈလႆႈလႄႉဢိူတ်ႉၼႆ ၶဝ်ႈမႃးလႆႈၼႃႇ ႁႂ်ႈႁပ်ႉလွင်ႈၵႃႉၶၢႆတေႃႇသိုၵ်းမၢၼ်ႈၶိုၼ်း ပိုတ်ႇပၼ်ၵၢၼ်ၵႃႉၶၢႆတေႃႇသိုၵ်းမၢၼ်ႈၶိုၼ်းၼႆ ယွမ်းႁပ်ႉသိုၵ်းမၢၼ်ႈ။ သိုၵ်းမၢၼ်ႈၵေႃႈ တေႁဵတ်းၵေႃႉပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉသေ ႁႂ်ႈတူဝ်ႇၼူဝ်ႉထရမ်ႉၼႆႉ ၸၢင်ႈၶဝ်ႈမႃးလူင်းတိုၼ်းလၢင်းၼႂ်းမိူင်းမၢၼ်ႈ မၢႆထိုင်ဝႃႈ မႃးႁဵတ်းလႄႉဢိူတ်ႉ တႄႇဝႃႈ မႃးၶေႉၶဵင်ႇတေႃႇၶႄႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇၼႆႉ မၼ်းလႆႈဝွၼ်းၶႄႇႁႅင်းၼႃႇလႃႈၼႃႇ မၼ်းၵေႃႈဢမ်ႇပေႃးၸႂ်တေႃႇမိူင်းၶႄႇၼင်ႇၵဝ်ႇတႄႉတႄႉမၼ်း။ ယွၼ်ႉပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ ၶႄႇၼႆႉ ပေႃးသိုၵ်းမၢၼ်ႈႁဵတ်းၸွမ်း မၼ်းယုၵ်ႉၸၢဝ်းၶိူဝ်းမၢင်သိုၵ်းမၢၼ်ႈ ၵမ်းၼႆႉ ပေႃးသိုၵ်းမၢၼ်ႈတေလူမ်ႉ မၼ်းၵေႃႈမႃးၸွႆႈသိုၵ်းမၢၼ်ႈဝႆႉ ၸွႆႈဝႆႉၸိူင်ႉႁိုဝ်လႃႇၼႆ ၸွႆႈဝႆႉတွၼ်ႈတႃႇႁႂ်ႈသိုၵ်းမၢၼ်ႈၼၼ်ႉ မီးဢႃႇၼႃႇၵုမ်းၵမ်ၼိူဝ်ၼႃႈလိၼ် ၼိူဝ်ၽႅၼ်ႇလိၼ်မိူင်းႁဝ်းသေ ယဝ်ႉၵေႃႈ ႁႂ်ႈပေႃးၸၢင်ႈလူင်းလၢႆးမိုဝ်းပၼ်မိူင်းၶႄႇ ႁဵတ်းပၢႆးမၢၵ်ႈမီးၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ၼႂ်းပၢႆးဝူၼ်ႉၶွင်မိၼ်းဢွင်ႇလႅင်ႇၼၼ်ႉတႄႉ မၼ်းတေဝူၼ်ႉဝႃႈ ပေႃးလိူၵ်ႈတင်ႈမႃးၼႆ တေႁွင်ႉဢဝ် တူဝ်ႇၼႄႇထရမ်ႉၼႆႉ ၶဝ်ႈမႃး ယဝ်ႉၵေႃႈ ႁႂ်ႈဢမေႇရိၵၢၼ်ႇၶဝ်ၼႆႉ မႃးလူင်းတိုၼ်းလၢင်းၼႂ်းမိူင်းမၢၼ်ႈၼႃႇ။ မႃးလူင်းတိုၼ်းလၢင်းၼႆႉ မၢႆထိုင်ဝႃႈ မႃးႁဵတ်းလႄႈထၢတ်ႈလႄႈဢိူတ်ႉၼၼ်ႉၶႃႈၼေႃႈ။ မၼ်းတေဝႃႈ မႃးႁဵတ်းလၢႆလၢႆၵေႃႈ တေလႆႈဢဝ်ငိုၼ်းဝႆႉပၼ်သိုၵ်းမၢၼ်ႈၼၼ်ႉလူး။ ၵမ်းၼႆႉ ပေႃးမီးလွင်ႈလိူၵ်ႈတင်ႈမႃးတႄႉ မၼ်းၸၢင်ႈပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၼႆ ပေႃးဢမ်ႇပႆႇလိူၵ်ႈတင်ႈၼႆ တူဝ်ႇၼႄႇထရမ်ႉၼႆႉ တေၶဝ်ႈမႃးၵေႃႈ မိူင်းၶဝ်ၼႆႉ ၶဝ်တိုၼ်းၶၢႆၽၼ်ပၼ်ၵူၼ်းလၢႆလၢႆမိူင်းဝႃႈ တီႇမူဝ်ႇၶရေႇသီႇၶႃႈၼေႃႈ။ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ လွင်ႈတီႇမူဝ်ႇၶရေႇသီႇၼႆႉ မၼ်းဢမ်ႇသူၼ်ၸႂ်ဢႃႈ၊ မၼ်းသူၼ်ၸႂ်လွင်ႈတႃႇသုၼ်ႇမိူင်းဢမေႇရိၵၢၼ်ႇမၼ်းၵူၺ်းၼေႃႈ။ တူဝ်ႇၼႄႇထရမ်ႉၼႆႉ တေသူၼ်ၸႂ်ၸိူင်ႉၼၼ်။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ